လီ ၵႃႈတီႈၵၼ်လႄႈ ႁဝ်းၶဝ် ယၢမ်းၽွင်းၽြႃးပဵၼ်ၸဝ်ႈ ၸႂ်ႉလွင်ႈတၢင်းဝၼ်းၵၼ်လႆႈၼႃႇၶႃႈၼေႃႈ။ မီးသွင်ပၢၵ်ႇ မီးသွင်ပၢၵ်ႇၸႂ်ၼႃႇၶႃႈ။ ပေႃးဝႃႈ ထႆးၵေႃႈ လူတ်ႉထႆးၼေႃႈ။ ပုတ်ႉထင်ႇ ၼပ်ႉယမ် ၽြႃးပဵၼ်ၸဝ်ႈ ႁွမ်မိုဝ်း 10 ၼိဝ်ႉ တၢင်ႇယူႇပဵင်းႁူဝ် ၶုပ်းဝႆႉၵွမ်ႈတူဝ် ႁႂ်ႈလႆႈပဵၼ်တၢင်းလီၵုသူဝ်ႇ သႃႇထု ၼပ်ႉယမ် ၸူးၶမ်းၽြႃးပဵၼ်ၸဝ်ႈ။ ထမ်ႇမင်ႇ ၼပ်ႉယမ် တြႃးမျၢတ်ႈၸဝ်ႈ ပဵၼ်တီႈၵိူဝ်းလီဢွၼ်ပူၼ်ႉတၢင်းၶီ ၸီႉၼႄသဵၼ်ႈႁွႆး ႁႂ်ႈႁၼ်သဵၼ်ႈတၢင်းၼိပ်ႉပၢၼ်ႇ ၶုပ်းၶဝ်ႇၵွမ်ႈယမ် ၸူးထမ်းတြႃးမျၢတ်ႈၸဝ်ႈ။ ၼပ်ႉယမ်ဝႆႈသင်ႇၶႃႇရႁၢၼ်း ဝႆႈၽႃႈၵၢၼ်လိူင် ၵႅင်ႇၵမ်ထိုဝ်မၼ်းၸွမ်းသိၼ် ၵိၼ်လူၺ်ႈၸွမ်းထမ်း သိုပ်ႇသၢႆၸႂ်သႃႇသၼႃႇ ပိုတ်ႇပၢင်ႇပိူင်းပၼ် ႁႂ်ႈယၢၼ်ၽေးၶီတုၵ်ႉမႆႈ။ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ။ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ သႃႇထု ဝႆႈယမ် ၽုင်းငဝ်းမုၼ်သုၵ်ႉ။ ပုတ်ႉထင်ႇ ၼပ်ႉယမ် ၽြႃးပဵၼ်ၸဝ်ႈ ႁွမ်မိုဝ်း 10 ၼိဝ်ႉ တၢင်ႇယူႇပဵင်းႁူဝ် ၶုပ်းဝႆႉၵွမ်ႈတူဝ် ႁႂ်ႈလႆႈပဵၼ်တႃႇၼၵုသူဝ်ႇ သႃႇထု ယွၼ်းထိုင် ၼိပ်ႉပၢၼ်ႇ တီႈလီၵတ်းယဵၼ်။ ထမ်ႇ တြႃးမျၢတ်ႈၸဝ်ႈ ပဵၼ်တီႈၵိူဝ်းလီဢွၼ်ပူၼ်ႉတၢင်းၶီ ၸီႉၼႄသဵၼ်ႈႁွႆး ႁႂ်ႈႁၼ်သဵၼ်ႈတၢင်းၼိပ်ႉပၢၼ်ႇ ၶုပ်ႉၶဝ်ႇၵႂၢမ်းယမ် ၸူးထမ်းတြႃးမျၢတ်ႈၸဝ်ႈ ၼပ်ႉယမ်ဝႆႈသင်ႇၶႃႇရႁၢၼ်း ဝႆႈၽႃႈၵၢၼ်လိူင် ၵႅင်ႇၵမ်ထိုဝ်မၼ်းၸွမ်းသိၼ် ၵိၼ်လူၺ်ႈၸွမ်းထမ်း သိုပ်ႇသၢႆၸႂ်သႃႇသၼႃႇ ပိုတ်ႇပၢင်ပိူင်ပၼ် ႁႂ်ႈယၢၼ်ၽေးၶီတုၵ်ႉမႆႈ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ သႃႇထု ဝႆႈယမ်ၽုင်းငဝ်းမုၼ်သူး။ ပုတ်ႉထင်ႇ ၼပ်ႉယမ်ၽြႃးပဵၼ်ၸဝ်ႈ ႁွမ်မိုဝ်း 10 ၼိဝ်ႉ တၢင်ႇယုၵ်ႉပဵင်းႁူဝ် ၶုပ်းဝႆႈၵွမ်ႈတူဝ် ႁႂ်ႈလႆႈပဵၼ်တၢင်းလီၵုသူဝ်ႇ။ သႃႇထု ၼပ်ႉယမ် ၸူးၶမ်းၽြႃးပဵၼ်ၸဝ်ႈ ထမ်ႇမင်ႇ ၼပ်ႉယမ်တြႃးမျၢတ်ႈၸဝ်ႈ ပဵၼ်တီႈၵိူဝ်းလီဢွၼ်ပူၼ်ႉတၢင်းၶီ ၸီႉၼႄသဵၼ်ႈႁွႆး ႁႂ်ႈႁၼ်သဵၼ်ႈတၢင်းၼိပ်ႉပၢၼ်ႇ ၶုပ်ႉၶဝ်ႇၵႂၢမ်းယမ် ၸူးထမ်းတြႃးမျၢတ်ႈၸဝ်ႈ ၼပ်ႉယမ်ဝႆႈသင်ႇၶႃႇရႁၢၼ်း ဝႆႈၽႃႈၵၢၼ်လိူင် ၵႅင်ႇၵမ်ထိုဝ်မၼ်းၸွမ်းသိၼ် ၵိၼ်လူၺ်ႈၸွမ်းထမ်း သိုပ်ႇသၢႆၸႂ်သႃႇသၼႃႇ ပိုတ်ႇပၢင်ပိူင်ပၼ် ႁႂ်ႈယၢၼ်ၽေးၶီတုၵ်ႉမႆႈ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ သႃႇထု ဝႆႈယမ်ၽုင်းငဝ်းမုၼ်သူး။ ပုတ်ႉထင်ႇ ၼပ်ႉယမ်ၽြႃးပဵၼ်ၸဝ်ႈ ႁွမ်မိုဝ်း 10 ၼိဝ်ႉ တၢင်ႇယုၵ်ႉပဵင်းႁူဝ် ၶုပ်းဝႆႈၵွမ်ႈတူဝ် ႁႂ်ႈလႆႈပဵၼ်တႃႇၼၵုသူဝ်ႇ။ သႃႇထု ယွၼ်းထိုင် ၼိပ်ႉပၢၼ်ႇ တီႈလီၵတ်းယဵၼ်။ ထမ်ႇမင်ႇ ၼပ်ႉယမ်တြႃးမျၢတ်ႈၸဝ်ႈ ပဵၼ်တီႈၵိူဝ်းလီဢွၼ်ပူၼ်ႉတၢင်းၶီ ၸီႉၼႄသဵၼ်ႈႁွႆး ႁႂ်ႈႁၼ်သဵၼ်ႈတၢင်းၼိပ်ႉပၢၼ်ႇ ၶုပ်ႉၶဝ်ႇၵႂၢမ်းယမ် ၸူးထမ်းတြႃးမျၢတ်ႈၸဝ်ႈ ၼပ်ႉယမ်ဝႆႈသင်ႇၶႃႇရႁၢၼ်း ဝႆႈၽႃႈၵၢၼ်လိူင် ၵႅင်ႇၵမ်ထိုဝ်မၼ်းၸွမ်းသိၼ် ၵိၼ်လူၺ်ႈၸွမ်းထမ်း သိုပ်ႇသၢႆၸႂ်သႃႇသၼႃႇ ပိုတ်ႇပၢင်ပိူင်ပၼ် ႁႂ်ႈယၢၼ်ၽေးၶီတုၵ်ႉမႆႈ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ Buddhaṃ saraṇaṃ gacchāmi. Saṅghaṃ saraṇaṃ gacchāmi. သႃႇထု ဝႆႈယမ်ၽုင်းႁဝ်းမုၼ်သူး။ ထမ်းၼပ်ႉယမ်ၽြႃးပဵၼ်ၸဝ်ႈ ႁွမ်မိုဝ်း 10 ၼိဝ်ႉ တၢင်ႇယုၵ်ႉပဵင်းၽူႈ ၶုပ်းဝႆႉၵွမ်ႈတူဝ် ႁႂ်ႈလႆႈပဵၼ်တၢင်းလီၵုသူဝ်ႇ။ သႃႇထုၼပ်ႉယမ် သူၶမ်းၽြႃးပဵၼ်ၸဝ်ႈ ထမ်းမၼ်းၼပ်ႉယမ်တြႃးမျၢတ်ႈၸဝ်ႈ ပဵၼ်တီႈၵိူဝ်းလီဢွၼ်ၵူၼ်းတၢင်းၶီ ၸီႉၼႄသဵၼ်ႈႁွႆး ႁႂ်ႈႁၼ်သဵၼ်ႈတၢင်းၼိပ်ႉပၢၼ်ႇ ၶုပ်ႉၶဝ်ႇၵွမ်ႈယမ် သူထမ်းတြႃးမျၢတ်ႈၸဝ်ႈ ၼပ်ႉယမ်ဝႆႈသင်ႇၶႃႇရႁၢၼ်း ဝႆႈၽႃႈၵၢၼ်လိူင် ၵႅင်ႇၵမ်ထိုဝ်မၼ်းၸွမ်းသိၼ် ၵိၼ်လူၺ်ႈၸွမ်းထမ်း သိုပ်ႇသၢႆၸႂ်သႃႇသၼႃႇ။